မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 17 1 လိူၼ် ပီ 2026 ၼႃႈၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇမိူင်းတႆးပွတ်းႁွင်ႇႁဝ်းၶႃႈ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ လွင်ႈတၢင်းဢၼ်ပဵၼ်တႄႉမီးတႄႉယူႇ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈလႄႈ ဢၼ် SSPP ဢၼ်ပဵၼ်ၸိူဝ်းၶူဝ်းၶဵဝ် SSPP ႁဝ်းၶႃႈၼၼ်ႉၼႃႈၶႃႈၼေႃႈ။ သူၸဝ်ႈမႃးထွမ်ႇတူၺ်းၶၢဝ်ႇၽၢႆႇၵူႈၽၢႆႇၽၢႆႇ ၶၢဝ်ႇၼွၵ်ႈမိူင်းၶဝ် ၵူႈတီႈတီႈ ၵူႈတၢင်းတၢင်း ၼႂ်းဝၼ်းမိူဝ်ႈၼႆႉ SSPP ပဵၼ်ၵူၼ်းလီႁႃႉ ပဵၼ်ၵူၼ်းၵႅၵ်ႉၼႆ သူၸဝ်ႈၶိုၼ်းၵႂႃႇထတ်းတူၺ်းၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်သူၵႂႃႇႁူမ်ႈမိုဝ်းပိူၼ်ႈႁေ ၶိုၼ်းမႃးၵူတ်ႇလၢင်ႉၽဵဝ်ႈမူၺ်ႉၸုမ်း RCSS မိူဝ်ႈၵူႈပွၵ်ႈၼၼ်ႉၼႆ ၼႂ်းဝၼ်းမိူဝ်ႈၼႆႉ သူလႆႈႁၼ်တဵမ် သူလႆႈႁၼ်တဵမ်တႃဢဝ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ဝူတ်ႉဢၼ်ဝႃႈၼၼ်ႉ မၼ်းဢမ်ႇတွပ်ႇမိူင်းၽီ မၼ်းတွပ်ႇမိူင်းၵူၼ်း ဢၼ်ဝႃႈၼၼ်ႉၶဝ်ၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈတေဢွၵ်ႇမႃးလၢတ်ႈၼႆႉ ပဵၼ်ၸိူင်ႉႁိုဝ်ၶႃႈ ၼႂ်းမိူင်းတႆးပွတ်းႁွင်ႇၶႃႈ လၢႆလၢႆၸႄႈဝဵင်း ၼႂ်းဝၼ်းမိူဝ်ႈၼႆႉ ပိူၼ်ႈဢဝ်ၵႂႃႇမူတ်းယဝ်ႉၶႃႈ ပိူၼ်ႈဢဝ်ၵႂႃႇမူတ်းယဝ်ႉၶႃႈ လွင်ႈဢၼ်လီလီ ၼႂ်းမိူင်းတႆးပွတ်းႁွင်ႇၶႃႈၼၼ်ႉ။ ၵမ်းၼႆႉ ဢၼ်လွင်ႈၵႅၵ်ႉၵႅၵ်ႉၼၼ်ႉ ပိူၼ်ႈၵေႃႈၵူတ်ႇလၢင်ႉၽဵဝ်ႈမူၺ်ႉသူၵူႈၸုမ်းၸုမ်း ဢၼ်ဝႃႈၼၼ်ႉ ၵဝ်ၶႃႈယၢမ်ႈလၢတ်ႈမႃးတႃႇသေႇ ဢၼ်ပဵၼ်ၸႂ်ပိူၼ်ႈၼၼ်ႉၼႆႉ ၼိုင်ႈ လွႆပိူၼ်ႈတေဢမ်ႇၽဵဝ်ႈ၊ သွင် ၵူဝ်းၵၢင်ႉပိူၼ်ႈတေဢမ်ႇၽဵဝ်ႈ၊ သၢမ် ဝႃႉပိူၼ်ႈတေဢမ်ႇၽဵဝ်ႈၶႃႈၼႃႈ ပိူၼ်ႈတေဢမ်ႇၽဵဝ်ႈ။ ဢၼ်ပိူၼ်ႈတေၽဵဝ်ႈပႅတ်ႈၼႆႉ ပဵၼ်ၸုမ်းၶူဝ်းၶဵဝ် SSPP ၵမ်းသိုဝ်ႈၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈသင်လႄႈၼႆ ဝႃႉ UWSA မႃးသွၼ်ပၼ်လၢႆးႁုင်ယႃႈတူမ်ႈယႃႈလႄႈမႃး ဝႃႉ UWSA မႃးသွၼ်ပၼ် လွၵ်းလၢႆးႁဵတ်းႁူင်းတူမ်ႈယႃႈ ႁုင်ယႃႈၸႃႉၵႂႃႇၸိူဝ်းၼႆႉႁေ ပိူၼ်ႈမႃးႁဵတ်းၵုမ်ႇပၼီႇ ႁူမ်ႈပွင်ၵၼ်တင်းသူ။ ၵမ်းၼႆႉ ပိူၼ်ႈမႃးႁဵတ်းၵႂႃႇယဝ်ႉၼႆ ဢၼ်ပေႃးပိူၼ်ႈလႆႈၼမ်ႉတွၼ်းၽွၼ်းလီ ဢမျၢတ်ႈမၼ်းယဝ်ႉၼႆ တူဝ်ပိူၼ်ႈဢမ်ႇလူဝ်ႇလူင်းမႃးႁဵတ်း ၵူၺ်းၵႃႈပိူၼ်ႈၸႂ်ႉသူႁဵတ်း။ ၵမ်းၼႆႉ ဢၼ်ပိူၼ်ႈၸႂ်ႉသူႁဵတ်းၼၼ်ႉၼႆ တၢင်းၽိတ်းၼၼ်ႉ ပိူၼ်ႈဢဝ်မႃးပူဝ်ႉပၼ်သူ တင်းမူတ်းတင်းသဵင်ႈဢေႃႈၶႃႈ။ ၵူၺ်းၵႃႈ သူၸဝ်ႈယုမ်ႇႁိုဝ်ဢမ်ႇယုမ်ႇၼႆၵေႃႈ မၼ်းယူႇတီႈသူၸဝ်ႈ။ ၵူၺ်းၵႃႈ တႃၵူၼ်းတင်းမူတ်းၼႂ်းၵမ်ႇၽႃႇၼႆႉ ဝႃႉ UWSA ၼႆႉ တေပူၼ်ႉလွင်ႈဢၼ်ပိူၼ်ႈဝႃႈ တေဢမ်ႇမီးလွင်ႈၵဵဝ်ႇၶွင်ႈတင်းယႃႈမဝ်းၵမ်ယဝ်ႉ။ ၵမ်းၼႆႉ ၶဝ်တေဢဝ်လွင်ႈတၢင်းဢၼ်ၵဵဝ်ႇၶွင်ႈယႃႈမဝ်းၵမ်ၼႆႉ ပူဝ်ႉသႂ်ႇၼႂ်း SSPP။ မိူဝ်ႈဢၼ်တၢင်းႁဝ်းတေလႆႈႁူမ်ႈမိုဝ်းၵၼ်တင်း SSPP ႁေ ၼင်ႇႁိုဝ်တေယူႇငၢႆႈ တေလႆႈဢုပ်ႇၵၼ်ငၢႆႈငၢႆႈၼႆ ႁဝ်းမႃးႁူမ်ႈပွင်ၵၼ်သေ ယူႇၸွမ်းၵၼ်ၵႂႃႇ ႁဵတ်းၸိူင်ႉၼႆၵူၺ်း ႁဝ်းဢမ်ႇလႆႈႁဵတ်းယႃႈမဝ်းၵမ်ၼႆ။ ၵမ်းၼႆႉ ဢၼ်ႁဵတ်းဢွၵ်ႇယႃႈမဝ်းၵမ်ၼႆႉ ပဵၼ်ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆးႁိုဝ် ဢမ်ႇၼၼ် ၸုမ်း SSPP ၼႆႉတင်းပိုၵ်းၼႆ။ ဢၼ်ၼႆႉဝႃႉ ပိူၼ်ႈဝၢင်းၽႅၼ်ဝႆႉမူတ်းယဝ်ႉ။ ၵူၺ်းၵႃႈ ပိူၼ်ႈဝၢင်းၽႅၼ်လႆႈလီယဝ်ႉ ၵမ်းၼႆႉ ႁူပ်ႉ ပိူၼ်ႈဢဝ်ပိၵ်ႉႁူဝ်ပိၵ်ႉႁၢင်ၼႆ တႃႇတေပေႃႉပႅတ်ႈ SSPP ၼၼ်ႉ ငၢႆႈဢိတ်းၼိုင်ႈၶႃႈ ၵမ်းၼႆႉ ငၢႆႈဢိတ်းၼိုင်ႈ။ ၵမ်းၼႆႉ ပေႃးဝႃႈ SSPP ဢမ်ႇႁဵတ်းၸွမ်းၶေႃႈၸီႉသင်ႇၶဝ်ၸိူဝ်းၼႆႉ ပေႃးၼႆၸိုင် မၢၼ်ႈ ဝႃႉ ပေႃးၼႆၸိုင် ပေႃးဢမ်ႇႁဵတ်းၸွမ်းၶေႃႈၸီႉသင်ႇၶဝ်ၸိူဝ်းၼႆႉၼႆ ပိူၼ်ႈတေဢဝ်ၵူၼ်းၼွၵ်ႈမိူင်းၼႆႉ မႃးႁိပ်ႇႁဵတ်း တႃႇတေၽဵဝ်ႈပႅတ်ႈ ၼင်ႇႁိုဝ်ပိူၼ်ႈတေၺွပ်းပႅတ်ႈ။ မိူဝ်ႈဢၼ်တၢင်းယၢမ်ႈၼႄဝႃႈ ၸဝ်ႈၶုၼ်သႃႇ ပဵၼ်ၵူၼ်းႁုင်ယႃႈတူမ်ႈယႃႈလႄႈ ၸုမ်းၶူဝ်းၶဵဝ် SSPP ဢမ်ႇၵျိူၵ်ႈ။ ၼႂ်းဝၼ်းမိူဝ်ႈၼႆႉ ၸွင်ႇပႃးလႆႈႁၼ်ၶႃႈၼႄႇ ဢၼ်သူဢမ်ႇၵျိူၵ်ႈၼၼ်ႉ ဢၵျွင်းဝႃႈ သူၵေႃႈပဵၼ်ၶူႈၶႅင်ႇၶွင်ၶဝ် ပဵၼ်ၵူၼ်းႁဵတ်းၶႅင်ႇၸွမ်းၸဝ်ႈၶုၼ်သႃႇလႄႈ ဢမ်ႇၶဝ်ႈႁူမ်ႈၵၼ်လႆႈ။ ၼႂ်းဝၼ်းမိူဝ်ႈၼႆႉၵေႃႈ သမ်ႉၵႃႈၵၢဝ်ႇၼႄဝႃႈ ၸုမ်း RCSS ၼၼ်ႉ ပဵၼ် MTA ၵဝ်ႇၼႆသေ ပဵၼ်လုၵ်ႈၼွင်ႉၸဝ်ႈၶုၼ်သႃႇ ပဵၼ်တပႄးၸဝ်ႈၶုၼ်သႃႇၵဝ်ႇၼႆသေ ဢမ်ႇႁူမ်ႈၵၼ်လႆႈ ဢမ်ႇပေႃႇလသီႇ ဢမ်ႇမိူၼ်ၵၼ် မၼ်းဢမ်ႇမိူၼ်ၵၼ်ၶႃႈလူး။ ၵွပ်ႈပိူဝ်ႈသင် ၼႂ်းဝၼ်းမိူဝ်ႈၼႆႉ ပေႃႇလသီႇမိူၼ်ၵၼ် မၼ်းမိူၼ်တႄႉၶႃႈဢေႃႈ။ ၵွပ်ႈပိူဝ်ႈၼႂ်းဝၼ်းမိူဝ်ႈၼႆႉၼႆႉ RCSS ၼႆႉ ဢမ်ႇႁဵတ်းလွင်ႈႁုင်ယႃႈတူမ်ႈယႃႈယဝ်ႉ သမ်ႉပဵၼ်ၽၢႆႇၽဵဝ်ႈမူၺ်ႉယႃႈမဝ်းၵမ်လႄႈ ပေႃႇလသီႇမၼ်းမိူၼ်ၵၼ် ဢၼ်ၼႆႉလႄႈ သမ်ႉဢမ်ႇၸႂ်ႈၵူႈၶႅင်ႇၵၼ်တင်းၸုမ်းၶူဝ်းၶဵဝ် SSPP ႁဝ်းၶႃႈထႅင်ႈၵမ်းၼႆႉ။ ဢၼ်ပဵၼ်ၵူႈၶႅင်ႇၼၼ်ႉ သမ်ႉတေပဵၼ်ဝႃႉ ပဵၼ်ဝႃႉလႄႈ SSPP ၶႅင်ႇၵၼ်ၶိုၼ်းၵူၺ်း။ ၵူၺ်းၵႃႈ ဢၼ်ဝႃႉလႄႈ SSPP ၶႅင်ႇၵၼ်ၼႆႉ ၶႅင်ႇၵၼ်ၸိူင်ႉႁိုဝ်လႃႇ၊ ၶႅင်ႇၵၼ်တၢင်းလႅတ်း ၶႅင်ႇၵၼ်တၢင်းလႅတ်းၶႃႈ။ ၵူၺ်းၵႃႈ ၽႂ်သမ်ႉလႅတ်းလႃႇ သွင်ၸုမ်းၼႆႉၼႆႉ ဝႃႉလႅတ်းသေ SSPP တင်းၼမ်တင်းလၢႆၶႃႈ။ ဝႃႉလႅတ်းသေ သိုၵ်းၶူဝ်းၶဵဝ် ပဵၼ်ပၢၵ်ႇပုၼ်ႈႁဵင်ပုၼ်ႈၶႃႈ ၼႂ်းဝၼ်းမိူဝ်ႈၼႆႉ။ ၼိုင်ႈ ဢၼ်ပိူၼ်ႈၸႂ်ႉ SSPP ႁဵတ်းယူႇၼႆႉ ဢၼ်တီႈငိုၼ်း ဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉၼၼ်ႉ ပေႃးဝႃႉလႆႈ 1000 ယွၼ်ႇ SSPP တေလႆႈ 300 ယွၼ်ႇ ၵႃႈၼႆႉၵူၺ်း။ ၵမ်းၼႆႉ ဢၼ်တီႈၵႂႃႇဢဝ်ႁူမ်ႇလူမ်ႈၼၼ်ႉသမ်ႉ ပိူၼ်ႈသႂ်ႇသိူဝ်ႈၶူဝ်းသိုၵ်း SSPP ၵူၺ်းၵႃႈ တူဝ်တၢင်းၼႂ်းသမ်ႉပဵၼ်ဝႃႉ။ ဢၼ်ၼႆႉ လွင်ႈတၢင်းၵျႃႉလႄႈလႅတ်းပိူၼ်ႈၼႆႉ ၸွင်ႇမၼ်းတဵမ်ထူၼ်ႈၶႃႈၼႄႇ။ ဢၼ်ပိူၼ်ႈႁုပ်ႈသိမ်းယူႇ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်ၸဝ်ႈၶွင်ယႂ်ႇလႄႈ ဢၼ်မိူၼ်ၸိူင်ႉၼင်ႇဝႃႈ ႁဝ်းမီးႁုၼ်ႈသူၼ်သၢမ်ၵေႃႉ ႁဝ်းသၢမ်ၵေႃႉပွင်ၵၼ်ႁႂ်ႈႁဵတ်း ၵူၺ်းၵႃႈ ဢၼ်သၢမ်ၵေႃႉပွင်ၵၼ်ႁႂ်ႈႁဵတ်းၼႆႉ ၼႂ်းဝၼ်းမိူဝ်ႈၼႆႉ တေမီးဝႃႉ ၶႄႇ လႄႈ ၵူၼ်းလူင်ၼႂ်းမုၵ်ႉၸုမ်း SSPP ဢၼ်ႁဵတ်းဢွၵ်ႇယႃႈမဝ်းၵမ် ဢၼ်ႁဵတ်းဢွၵ်ႇယႃႈမဝ်းၵမ်။ ၼႂ်းဝၼ်းမိူဝ်ႈၼႆႉ ဝႃႉလႄႈၶႄႇၼႆႉ တေဢဝ်ၸိုဝ်ႈၶဝ်ႁၢႆၵႂႃႇ ၼႂ်းၸုမ်းႁူင်ယႃတူမ်ယႃၼႆႉ ပိူၼ်ႈသမ်ႉဢဝ်ၸိုဝ်ႈၶူဝ်းၶဵဝ်ၼၼ်ႉ ဢွၵ်ႇမႃးတဵမ်ႁူဝ်ပၢၵ်ႇၶဝ်။ ဢမ်ႇဝႃႈၶဝ်ၽၢႆႇမၢၼ်ႈ ၽၢႆႇၶႄႇ ၽၢႆႇထႆး ၽၢႆႇမိူင်းဢိၼ်းတီးယႃး မိူင်းရတ်ႉသျႃး ၶဝ်ၸႂ်ႉၵႂႃႇၸိူဝ်းၼႆႉ တဵမ်ၵႂႃႇမူတ်းယဝ်ႉၶႃႈ။ လွင်ႈႁဵတ်းဢွၵ်ႇယႃႈမဝ်းၵမ် ၼႂ်းၼႃႈတီႈ ဢႅတ်ႉသ်ပီႇပီႇ ၵုမ်းၵမ်မိူင်းတႆးပွတ်းႁွင်ႇ ၵမ်းၼႆႉ ဢၼ်တီႈ မိူင်းတႆးပွတ်းႁွင်ႇၼၼ်ႉ ဢၼ်တီႈလွင်ႈၵျႃႉၽႅၼ်ႉႁိုဝ် ဢၼ်သိုၵ်းၶဝ်ႈၵၢင်ႉၶဝ်ၼႆႉ ဢမ်ႇလႆႈသူၼ်ၸႂ်ဝႃႈ လွင်ႈႁုင်ယႃႈတူမ်ႈယႃႈ ႁုင်ယႃႈတူမ်ႈယႃႈလႄႈ ၸုမ်းၵျႃႉၽႅၼ်ႉၼႆႉ ၵဝ်ႈၵၢင်ႉၶဝ်ဢမ်ႇဢဝ်။ ၵူၺ်းၵႃႈ ဢၼ်ၵဝ်ႈၵၢင်ႉၶဝ်ႁၼ်ထိုင်ဝႃႈ တေလွတ်ႈၽေးသေပိူၼ်ႈၼၼ်ႉၼႆႉ ပဵၼ်မေႃႇထၢၼ်ႇႁိၼ် ၼႂ်းၽႅၼ်ႇလိၼ်တႆး မိူင်းတႆးပွတ်းႁွင်ႇႁဝ်းၶႃႈ။ ပိူၼ်ႈၵေႃႈတေၽိုတ်ႉဢိူမ်ႈဢဝ်ၸမ်ၶဝ်ႈမႃးတႄႉတႄႉ။ တႃႇတေဢဝ်လႆႈငၢႆႈငၢႆႈၼၼ်ႉၼႆႉ သိုၵ်းမၢၼ်ႈၶဝ်ၵေႃႈ ဝိပ်ႇတၢင်းၼိုင်ႈ။ ၼင်ႇႁိုဝ် ဢႅတ်ႉသ်ပီႇပီႇ တေၵူဝ်ႁႄပၢႆႈဢွၵ်ႇၸိူဝ်းၼၼ်ႉႁႄ သိုၵ်းၵဝ်ႈၵၢင်ႉၼႆႉ ၵႂႃႇငူပ်ႉငီႉၵၼ်တင်းမၢၼ်ႈၼႆႉ တႃႇတေမႃးၶုတ်းထၢၼ်ႇႁိၼ်တႃႇတေၶုတ်းထၢၼ်ႇႁိၼ် ၼႂ်းၸႄႈဝဵင်းသီႇပေႃႉထႅင်ႈ။ ဢၼ်ၼႆႉ ပိူၼ်ႈတွင်းပိူၼ်ႈလႅတ်းၶႃႈၼႄႈ။ ဝႃႈလႃႈၵေႃႈ ၵူၼ်းလူင် ဢႅတ်ႉသ်ပီႇပီႇ ၼႆႉ ၵိၼ်ၼူမ်းၵႂၢႆးမႃး တႄႇမိူဝ်ႈလဵၵ်ႉၶႃႈ တေႃႇၶႂ်ႈဝႃႈၼႆ ၼေႃႈ။ ၶၢဝ်ႇၵူႈမိူင်းမိူင်း ပိူၼ်ႈဢွၵ်ႇဝႆႉၸိူင်ႉၼႆ။ ၵမ်းၼႆႉ ဢၼ်ပဵၼ်ၸႂ် ဢႅတ်ႉသ်ပီႇပီႇ ဢၼ်တိုၵ်ႉၵိၼ်ယိူဝ်ႈၵိၼ်ၽိူင်းယူႇၼၼ်ႉၼႃႇ ႁႂ်ႈသူမိုၼ်းတႃၵႂၢင်ႈၵႂၢင်ႈဢိတ်းၼိုင်ႈ။ ဢမ်ႇၸႂ်ႈဝႃႈ ဢၼ်ပိူၼ်ႈလၢတ်ႈယူႇၼႆႉ ဢမ်ႇၸႂ်ႈဝႃႈ ပိူၼ်ႈသႄႉ ဢႅတ်ႉသ်ပီႇပီႇ ၶႃႈ။ ပိူၼ်ႈၶႂ်ႈႁႂ်ႈ ဢႅတ်ႉသ်ပီႇပီႇ ပွင်ႇၸႂ်ႁေဢွၵ်ႇမႃးလၢတ်ႈ ဢွၵ်ႇမႃးသပ်းလႅင်း။ ၵူၺ်းၵႃႈ ၽၢႆႇၶူဝ်းၶဵဝ်သမ်ႉ ဢမ်ႇမီးဢွၵ်းဢေႃတီႈၼႆႈၶႃႈ။ လွင်ႈမူၼ်ႉမႄး သမ်ႉၼႄဝႃႈ ပိူၼ်ႈၸင်းၶဝ်ၼႆ။ ဢၼ်ၼႆႉၵေႃႈ ပိူဝ်ႈဝႃႈၸိူင်ႉၼႆလႄႈ တႃႇတေလႆႈပဵၼ်ၶီႈၶႃႈပိူၼ်ႈ ၼင်ႇႁိုဝ်တေလႆႈပၼ်ပိူၼ်ႈႁႅမ်တၢႆပႅတ်ႈလဵၼ်ႈလဵၼ်ႈ ငၢႆႈငၢႆႈၼၼ်ႉၼႃႇ ၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ ၵွပ်ႈပိူဝ်ႈ ၵၢၼ်ၸိူဝ်းၼႆႉၼႆႉ ႁဝ်းၶႃႈၵေႃႈ ဢမ်ႇပေႃးၶႂ်ႈသႄႉၶႃႈ။ လွင်ႈတႄႉၼၼ်ႉ မၼ်းပဵၼ်မႃးၸိူင်ႉၼႆ ႁဝ်းၶႃႈတေႁဵတ်းၸိူင်ႉႁိုဝ်ၶႃႈလႃႇ။ပေႃးဝႃႈႁဝ်းၶႃႈလၢတ်ႈၵႂႃႇၸိူင်ႉၼႆယဝ်ႉၼႆ SSPP ၶဝ်ၼႆႉ ၽိတ်းၸႂ်ႁႅင်းၼႃႇၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဝ်းၶႃႈလႆႈႁူႉလႆႈႁၼ်လႆႈထွမ်ႇ လႆႈတူၺ်းၶၢဝ်ႇၵူၼ်းပိုၼ်ႉတီႈလႄႈ ၶၢဝ်ႇၵူႈသွင်ႇသွင်ႇၶဝ်တႅမ်ႈတၢင်ႇၼႆႉ SSPP လႅတ်းၼႆႉ ပႆႇမီးႁဵတ်းတီႈၶႃႈ။ဢႅတ်ႉသ်ပီႇပီႇ လႅတ်းၼႆႉ ပႆႇမီးႁဵတ်းတီႈ။ ၵွပ်ႈပိူဝ်ႈၼၼ်လႄႈ ဢႅတ်ႉသ်ပီႇပီႇ လႅတ်း ဢၼ်ဝႃႈၼၼ်ႉ မီးၸိူင်ႉႁိုဝ်ၶႃႈလႃႇ၊ ၵဝ်ၶႃႈပႆႇလႆႈႁၼ်မႅၼ်ႈသေပွၵ်ႈ။ ၵွပ်ႈပိူဝ်ႈ ဢၼ်ၵဝ်ၶႃႈႁၼ်မႅၼ်ႈတႄႉ ဢၼ်ၵဝ်ၶႃႈလႆႈႁၼ်မႅၼ်ႈတႄႉ ပေႃးပိူၼ်ႈလၢတ်ႈဝႃႈ ဢႅတ်ႉသ်ပီႇပီႇ ပဵၼ်ၸိူင်ႉၼၼ်ၸိူင်ႉၼႆၼႆ ၵူၼ်းသိုၵ်းၶဝ်ၽိတ်းၸႂ်ၼႃႇ။ ယဝ်ႉၵေႃႈ ဢၼ်ပဵၼ်ၽၢႆႇၶၢဝ်ႇ ဢႅတ်ႉသ်ပီႇပီႇ ၼၼ်ႉ လွင်ႈမူၼ်ႉမႄး လွင်ႈၼၼ်ႉ ဢၼ်ၼၼ်ႉၼႆႉ တိုၼ်းမီးၶႃႈ။ၵွပ်ႈပိူဝ်ႈဝႃႈ ၵၢၼ်တႆး ဢႅတ်ႉသ်ပီႇပီႇ ၼၼ်ႉ ဢမ်ႇမီးၽွၼ်းလီ ပုၼ်ႈတႃႇၸိူဝ်ႉၸၢတ်ႈႁဝ်းၶႃႈသင်။ ပေႃးႁဝ်းၶႃႈလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၶႃႈ။ ဢၼ်ၼႆႉၵေႃႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 16 ၶႃႈ။ သိုၵ်းမၢၼ်ႈၸွပ်ႇသွၵ်ႈ ထူပ်းႁၼ်ထႅင်ႈ ဢွင်ႈတီႈ ႁဵတ်းဢွၵ်ႇယႃႈမဝ်းၵမ် ႁဵတ်းဢွၵ်ႇယႃႈမဝ်းၵမ် တီႈႁိမ်းဝဵင်းမိူင်းယႆ ႁိမ်းဝဵင်းမိူင်းယႆ သိမ်းလႆႈ ႁူင်းႁဵတ်းယႃႈမဝ်းၵမ်ထႅင်ႈ။ ဝၼ်းထီႉ 16 ၼိုင်ႈလိူၼ် ပီ 2026 ၼေႃႇႁၢၼ် ဢိင်ၼိူဝ်ငႃးသိုၵ်းမၢၼ်ႈ သိုပ်ႇႁဵတ်းၵၢၼ်ၸွပ်ႇသွၵ်ႈထႅင်ႈသေ လႆႈၵႂႃႇထူပ်းႁၼ်မႅၼ်ႈ ဢွင်ႈတီႈႁဵတ်းဢွၵ်ႇယႃႈမဝ်းၵမ် တီႈႁိမ်းဝဵင်းမိူင်းယႆၼၼ်ႉထႅင်ႈ သိမ်းလႆႈႁူင်းၸၢၵ်ႈဢၼ်ႁဵတ်းဢွၵ်ႇယႃႈမဝ်းၵမ် လင်ၼိုင်ႈ ႁူမ်ႈတင်းၶိူင်ႈႁဵတ်းဢွၵ်ႇယႃႈမဝ်းၵမ် ဢိၵ်ႇတင်းႁူင်းၵဵပ်းၶွင် လိၵ်ႈမၢၼ်ႈၼႆႉတႄႉ ဢီႈသင်ၼၼ်ႉ ၶီႈတွင်ႇၼႆၶႃႈၼေႃႈ ဢၼ်ဝႆႉၵုၼ်ႇၵျၢမ်းဢၼ်ဝႆႉၵုၼ်ႇၵျၢမ်း တႃႇႁဵတ်းဢွၵ်ႇယႃႈမဝ်းၵမ်ၸိူဝ်းၼႆႉ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 15 ၼိုင်ႈလိူၼ် ပီ 2026 ၼၼ်ႉၵေႃႈ ၶွမ်ႇမသျိၼ်ႇသိုၵ်းမၢၼ်ႈ ဢဝ်ႁိူဝ်းမိၼ် ၶိုၼ်ႈမိၼ်ၸွပ်ႇသွၵ်ႈၼိူဝ်ထိူၼ်ႇ တၢင်းၸဵင်ႇႁွင်ႇဝၼ်းဢွၵ်ႇ ဝၢၼ်ႈၼႃးလိၼ်း မွၵ်ႈ 2.5 လၵ်းၼၼ်ႉ မီးၸဵင်ႇႁွင်ႇဝၼ်းတူၵ်း ဝဵင်းမိူင်းယႆ မွၵ်ႈ 34 လၵ်း မွၵ်ႈ 34 လၵ်းၼၼ်ႉ လႆႈထူပ်းႁၼ်ဢွင်ႈတီႈဢၼ်လီထၢင်ႇထိူမ် ၼႂ်းၵၢၼ်ႁဵတ်းဢွၵ်ႇယႃႈမဝ်းၵမ် ဢၼ်ပဵၼ်ပိူင်လူင်မၼ်း မိူၼ်မိူဝ်ႈပၢတ်ႈဢွၼ်တၢင်းထႅင်ႈတီႈၼိုင်ႈလႄႈ တီႈယူႇတၼ်းသဝ်းၸိူဝ်းၼႆႉ ဝႃႈၼႆ။ ၽိူဝ်ႇထိုင်မႃးယၢမ်းဝၢႆးဝၼ်း 2 မူင်းၼၼ်ႉ သိုၵ်းမၢၼ်ႈၸတ်းသိုၵ်းၶဝ်ႈႁဵတ်းၵၢၼ်ၽဵဝ်ႈလၢင်ႉ ၼႂ်းပိုၼ်ႉတီႈႁူင်းယႃ တီႈယူႇတၼ်းသဝ်း ၸိူဝ်းၼၼ်ႉ သိမ်းလႆႈၶိူင်ႈၶူဝ်း ဢၼ်ႁဵတ်းဢွၵ်ႇ ယႃႈမဝ်းၵမ် လၢႆလၢႆသႅၼ်း ဝၢင်းၶပ်ႉယႂ်ႇၵၼ်လူင်ဝႆႉ မိူၼ်ၼင်ႇ ပုင်းသွင်ႇ 3500 ဢၼ် လႄႈ ထၢင်ပေႇပႃႇလဵၵ်း 507 ထၢင် ဢၼ်သႂ်ႇဝႆႉ ဢႅတ်ႉသႅတ်ႉ တဝ်ႈၵႅတ်ႉ 243 ဢၼ် ၸၢၵ်ႈၾႆး သွင်လုၵ်ႈ ၶိူင်ႈဢိတ်ႇယႃႈမဝ်းၵမ် ၵဝ်ႈၶိူင်ႈ ႁူင်းသိမ်းၶူဝ်းၶွင် ၼိုင်ႈလင် ယုမ်ႇယမ်ဝႃႈ ၸႂ်ႉတိုဝ်းတႃႇႁဵတ်းဢွၵ်ႇ ယႃႈမဝ်းၵမ် ပၼ်ဝႆႉ ပၼ်ဝႆႉၽွင်း ယႃႈႁႅင်ႈ 50 ဢၼ် သုမ်ႉတီႈယူႇတၼ်းသဝ်း 12 လင် ႁူင်းတီႈယူႇ ထၢင်ထၢတ်ႈ ဢႅတ်ႉသႅတ်ႉ ၸဵတ်းလင် သုမ်ႉတီႈဝႆႉတႅင်ႇၵွၵ်းၵႅဝ်ႈ ပွင်ယႃႈ ၼိုင်ႈလင် လႄႈ ႁူင်းသိမ်းၶူဝ်းၶွင် သၢမ်လင် ႁူင်းဢၼ်ဝႆႉၵုၼ်ႇၵျၢမ်း ၶိူင်ႈဢၼ်ႁဵတ်းဢွၵ်ႇယႃႈမဝ်းၵမ် သွင်လင် ႁူင်းသိမ်းၶူဝ်းၶွင်ၵိၼ်ယမ်ႉ သွင်လင် ၸိူဝ်းၼႆႉ သိုၵ်းမၢၼ်ႈ ပိုၼ်ၽၢဝ်ႇဝႆႉၼင်ႇၼႆ။ တႄႇဢဝ်မိူဝ်ႈၼႂ်းဝၼ်းထီႉ 8 1 လိူၼ် ပီ 2026 မႃးၼႆႉ ယူႇတီႈတပ်ႉသိုၵ်းမၢၼ်ႈ ၸတ်းငႃးသိုၵ်းသေ ၶဝ်ႈသွပ်ႇသွၵ်ႈၽဵဝ်ႈလၢင်ႉ ၸုမ်းႁဵတ်းၵၢၼ် ၽိတ်းမၢႆမီႈ ၵျႃးၽႅၼ်ႉ ၸုမ်းလႅၼ်ၵိၼ်ငိုၼ်း ၼိူဝ်ဢွၼ်ႊလၢႆႊ လႄႈ ဢိၵ်ႇတင်း ႁူင်းႁုင်ႁဵတ်းယႃႈမဝ်းၵမ် တီႈၼႂ်းထုင်ႉၼမ်ႉလၼ်ႈ ၸႄႈဝဵင်းသီႇပေႃႉ လႄႈ ၼႂ်းၸႄႈဝဵင်းမိူင်းယႆ မီးမႃး ၶၢဝ်းတၢင်း ၼိုင်ႈဝူင်ႈပၢႆယဝ်ႉ ဝႃႈၼႆ။ သိုၵ်းမၢၼ်ႈ ပိုၼ်ၽၢဝ်ႇဝႃႈ ဝၢႆးသေ လႆႈဢဝ်ႁိူဝ်းမိၼ် ၶဝ်ႈတိုၵ်း တေႃႇပွႆႇမၢၵ်ႇသႂ်ႇ ၸွမ်းပိုၼ်ႉတီႈ ၵႄႈၵၢင်လိၼ်ၸပ်း ဝဵင်းသီႇပေႃႉ လႄႈ ဝဵင်းမိူင်းယႆ မိူဝ်ႈၼႂ်းဝၼ်းထီႉ 9 1 လိူၼ် ပီ 2026 ၼၼ်ႉ ငႃးသိုၵ်းၶဝ် လႆႈထတ်းသွၵ်ႈႁၼ် ဢွင်ႈတီႈႁူင်းႁဵတ်းဢွၵ်ႇယႃႈမဝ်းၵမ် ဢမ်ႇယွမ်းသၢမ်တီႈသေ သိမ်းလႆႈၶူဝ်းၶွင် ဢၼ်ၵဵဝ်ႇၶွင်ႈ ဢၼ်ၸႂ်ႉတိုဝ်း ၼႂ်းၵၢၼ်ႁဵတ်းဢွၵ်ႇယႃႈမဝ်းၵမ် မိူၼ်ၼင်ႇ ထၢင်ဢႅတ်ႉသႅတ်ႉ ထၢင်ၵႅတ်ႉ ထၢင်သၢၼ်ထၢတ်ႈၶေႇမီႇ လႄႈ မေႃႈမၢၼ်ႈၵႅဝ်ႈ ဢၼ်ၸႂ်ႉတိုဝ်းတႃႇႁဵတ်းဢွၵ်ႇယႃႈမဝ်းၵမ် တင်းၼမ်ၼႆယဝ်ႉ။ ၽူႈၶၢၼ်ပၢၵ်ႇ ၶေႃႇမသျိၼ်ႇသိုၵ်းမၢၼ်ႈ ၸွမ်ႁၢၼ် ၸေႃႇမိၼ်းထုၼ်း လၢတ်ႈဝႃႈ ႁူင်းႁုင်ႁဵတ်းဢွၵ်ႇယႃႈမဝ်းၵမ် ပဵၼ်ၵူၼ်းလေႃးၽႃႉၶဝ် ႁူမ်ႈမိုဝ်းၵၼ်တင်း ၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းၼႂ်းပိုၼ်ႉတီႈသေ ႁဵတ်းဢွၵ်ႇယႃႈမဝ်းၵမ် လႄႈ ႁဵတ်းၵၢၼ်ၵျႃးၽႅၼ်ႉ လႅၼ်ဢဝ်ငိုၼ်းပိူၼ်ႈ ၼိူဝ်ဢွၼ်ႊလၢႆႊ ဝႃႈၼႆသေတႃႉ တေႃႇထိုင်မိူဝ်ႈၼႆႉ ဢမ်ႇပႆႇႁူႉဝႃႈ ၽႂ်ပဵၼ်ၸဝ်ႈၶွင် ၽူႈၵဵဝ်ႇၶွင်ႈ ဢၼ်တႄႉတႄႉလႄႈ ဢမ်ႇပႆႇတီႉၺွပ်းလႆႈ ႁူဝ်ၼႃႈႁဵတ်းဢွၵ်ႇမၼ်း ၼႆယူႇယဝ်ႉ။ မႂ်းၸၢင်ႈဢဝ်ၵေႃႈ မႂ်းဢမ်ႇၺွပ်းလႆႈလူး ၵူၼ်းႁူဝ်ၼႃႈဢၼ်ႁဵတ်းဢွၵ်ႇမၼ်း။ ပေႃးမႂ်းၶႂ်ႈႁူႉ လဝ်ႈပၢၼ်ႇၶႄႇ ဢၼ်မႂ်းႁပ်ႉငိုၼ်းလိူၼ်ပိူၼ်ႈယူႇၼၼ်ႉၼႃႇ ဢၢႆႈမၢၼ်ႈ။ မႂ်းပဵၼ်ၵေႃႉၵိၼ် ဢၼ်ႁူဝ်ၶိဝ်းႁူဝ်လၢပ်ႈမၼ်း ၼမ်လိူဝ်ပိူၼ်ႈမူတ်းဢႃႈ မၢၼ်ႈၵႅၵ်ႉ။ ၵူၺ်းၵႃႈ ဢၼ်သူႁူမ်ႇလူမ်ႈၵၼ်ဝႃႈ မႂ်းၵေႃႈႁူႉယူႇယဝ်ႉဝႃႈ ပဵၼ်ဝႃႉ ပဵၼ်ၶႄႇ ယဝ်ႉၵေႃႈ ပဵၼ်ၸုမ်းၶူဝ်းၶဵဝ် မႂ်းၵေႃႈႁူႉ မႂ်းၵေႃႈဢမ်ႇပႆႇႁတ်းတၢင်ႇလၢတ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵႂႃႇလၢတ်ႈၽၢႆႇၶၢဝ်ႇသူၼၼ်ႉတႄႉ တွၵ်ႇၸိုဝ်ႈ SSPP ဢွၵ်ႇၸုမ်းလဵဝ် ဢမ်ႇပႃးဝႃႉ UWSA။ ပဵၼ်ၸိူင်ႉႁိုဝ်လႃႇ မၢၼ်ႈတင်းဝႃႉပဵၼ်ဢၼ်လဵဝ်ၵၼ် သူတွင်ႈႁူႉၼႄႇ ၼႂ်းဝၼ်းမိူဝ်ႈၼႆႉ။ မၢၼ်ႈတင်းဝႃႉပဵၼ်ဢူႈပဵၼ်ပေႃႈလဵဝ်မႄႈလဵဝ်ၵၼ်ၼႃႇ တွင်ႈသူႁူႉၼႄႇ။ SSPP သမ်ႉၶႂ်ႈႁဵတ်းလုၵ်ႈသိပ်ႇပိူၼ်ႈ ၵမ်းၼႆႉလုၵ်ႈသိပ်ႇပိူၼ်ႈၼႆႉ ပိူၼ်ႈႁၵ်ႉမိူဝ်ႈပိူၼ်ႈၸႂ်ႉၵိၼ်ႁႅင်းမႃးလႆႈၵူၺ်း။ ၵမ်းလိုၼ်းသုတ်းမႃး မႂ်းဢမ်ႇမီးႁႅင်းတႃႇပၼ်ပိူၼ်ႈယဝ်ႉၼႆ မႂ်းၵေႃႈတေၵွႆၵူၺ်းၼႃႇ။ ၵူၼ်းၼႂ်းၸႄႈဝဵင်းသီႇပေႃႉ သိုပ်ႇလၢတ်ႈၼႄဝႃႈ ႁႂ်ႈမီးလွင်ႈၶဵင်ႈၶႅင်ၵၢၼ်သိုၵ်းတႄႉတႄႉ ပေႃးဝႃႈၵေႃႈ ဢမ်ႇပဵၼ်လႆႈ။ သိုၵ်းမၢၼ်ႈလႄႈ တပ်ႉသိုၵ်းတႆးပွတ်းႁွင်ႇ ဢိူမ်ႈၸမ်ၵၼ်ဝႆႉ တၢင်းၼႃႈလိၼ်သေ မိူၼ်ႁၢင်ႈႁႅၼ်းသိုၵ်းဝႆႉၼၼ်ႉ ပဵၼ်ပိူင်ၽၢင်ႁၢင်ႈမၼ်းၵူၺ်းၶႃႈထၢင်ႇ။ တႃႇပဵၼ်ပၢင်တိုၵ်းယႂ်ႇလူင်ၼၼ်ႉတႄႉၵေႃႈ ဢမ်ႇလႅပ်ႈတေပဵၼ်လႆႈ။ ပေႃးႁဝ်းၶႃႈမႃးတူၺ်းၶဝ်ၼႆႉ ပဵၼ်ၸုမ်း ပဵၼ်ၽႂ်ၸုမ်းလႂ်ႁဵတ်းၼႆၵေႃႈ ၶဝ်တမ်ႉဢမ်ႇလၢတ်ႈဢွၵ်ႇ လွင်ႈလၢၵ်ႇလၢႆးတႄႉၵေႃႈ ႁူႉမီးယူႇဢိတ်းဢိတ်းၶႃႈ ၶႃႈၵႂႃႇ တေသိုပ်ႇပဵၼ်ႁိုဝ် ပႂ်ႉတူၺ်းၵႂႃႇၵွၼ်ႇဢေႃႈ ဝႃႈၼႆ။ ယူႇတီႈၸွမ်ႁၢၼ်ၸေႃးမိၼ်းထုၼ်း ၽူႈၶၢၼ်ပၢၵ်ႇတပ်ႉသိုၵ်းမၢၼ်ႈတႄႉ လၢတ်ႈၵႂႃႇဝႃႈ ဢွင်ႈတီႈႁဵတ်းဢွၵ်ႇယႃႈမဝ်းၵမ် ႁုပ်ႈသိမ်းလႆႈ ၼႂ်းၼႃႈတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၼႂ်းၸႄႈဝဵင်းသီႇပေႃႉ လႄႈ ၸႄႈဝဵင်းမိူင်းယႆၼၼ်ႉ လႆႈႁူမ်ႈမိုဝ်း လႅၵ်ႈလၢႆႈၶၢဝ်ႇငၢဝ်းၵၼ်တင်းမိူင်းၶႄႇသေ ႁဵတ်းသၢင်ႈၵႂႃႇတဵမ်တဵမ်ထူၼ်ႈထူၼ်ႈယူႇ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 14 1 လိူၼ် ပီ 2026 ၼၼ်ႉ တႄႇယၢမ်းၵၢင်ၼႂ် 11 မူင်းပၢႆ တေႃႇထိုင်ယၢမ်းဝၢႆးဝၼ်း ၶေႃႇမသျိၼ်ႇသိုၵ်းမၢၼ်ႈ လႆႈၽိတ်ႈမွၵ်ႇႁွင်ႉဢဝ် ၽူႈမီးပုၼ်ႈၽွၼ်း လုမ်းၽွင်းတၢင်ၵူႈမိူင်းမိူင်း လႄႈ လုမ်းၽၢႆႇယႃႈမဝ်းၵမ် လႄႈ ၵၢၼ်ပူၼ်ႉပႅၼ် မၢႆမီႈၸၢတ်ႈၸိုင်ႈလုမ်ႈၾႃႉ UNODC တင်းၸုမ်းၶၢဝ်ႇ ၼႂ်းမိူင်းၼွၵ်ႈမိူင်း ဢၼ်မီးဝႆႉၼႂ်းမိူင်းမၢၼ်ႈၼၼ်ႉ ၶိုၼ်ႈႁိူဝ်းမိၼ်သေ ၵႂႃႇလဵပ်ႈႁဵၼ်းတူၺ်း ဢွင်ႈတီႈႁဵတ်းဢွၵ်ႇယႃႈမဝ်းၵမ် ဢၼ်မီးၼႂ်းဢိူင်ႇမိူင်းၶိူဝ်း ထုင်ႉၼမ်ႉလၼ်ႈ ၸႄႈဝဵင်းသီႇပေႃႉ လႄႈ ႁိမ်းဝၢၼ်ႈၽႅတ်ႈ ၸႄႈဝဵင်းမိူင်းယႆၼၼ်ႉ။ သိုပ်ႇသေၼၼ်ႉ တီႈပၢင်သပ်းလႅင်းၶၢဝ်ႇ တီႈၶူင်ႇႁိူဝ်းမိၼ် ဢၼ်မီးႁိမ်းဝဵင်းပၢင်ဢူးလူင်ၼၼ်ႉ ၸွမ်ႁၢၼ်ၸေႃးမိၼ်းထုၼ်း လၢတ်ႈဝႃႈ ယိုတ်းလႆႈၶိူင်ႈၸႂ်ႉၶူဝ်းတိုဝ်း ဢၼ်ၸႂ်ႉတိုဝ်းၼႂ်းၵၢၼ်ႁဵတ်းဢွၵ်ႇယႃႈမဝ်းၵမ် ၼမ်လိူဝ်ပိူၼ်ႈသေ မူႇလႂ်ၸုမ်းလႂ်ၵေႃႈယဝ်ႉ ပေႃးႁၼ်ဝႃႈ ၶဝ်ႈပႃးၵဵဝ်ႇၶွင်ႈၸွမ်း ပေႃးၼႆ တေဢဝ်တၢင်းၽိတ်းၵႂႃႇ ၼၵ်းၼၵ်းၼႃၼႃ ဝႃႈၼႆ။ ၽူႈၶၢၼ်ပၢၵ်ႇ ၶေႃႇမသျိၼ်ႇသိုၵ်းမၢၼ်ႈ ၼႄဝႃႈ ငိုၼ်းၶဝ်ႈၸုမ်းယိပ်းၵွင်ႈၵၢင်ႇ ပိူင်လူင်မၼ်း ပဵၼ်ၵၢၼ်ႁဵတ်းဢွၵ်ႇယႃႈမဝ်းၵမ် လႄႈ ၵၢၼ်တေႃႉသူင်ႇယႃႈမဝ်းၵမ်သေ ၸုမ်း AA ၶဝ် ႁပ်ႉႁဵတ်းၵၢၼ်ပၼ် ၸွမ်းသဵၼ်ႈတၢင်းပၢင်ႇလၢႆႇ ၸုမ်း KNU KNLA ၶဝ်သမ်ႉ ႁပ်ႉႁဵတ်းၵၢၼ်တေႃႉသူင်ႇ ၶဝ်ႈၸူးတၢင်းမိူင်းထႆး ၸုမ်း PDF လႄႈ CNF ၶဝ်သမ်ႉ ႁပ်ႉတေႃႉသူင်ႇ ၶဝ်ႈၸူးတၢင်းမိူင်းဢိၼ်းတီးယႃး ဝႃႈၼႆ။ ၶေႃႇမသျိၼ်ႇသိုၵ်းမၢၼ်ႈ ပိုၼ်ၽၢဝ်ႇဝႃႈ ဢွင်ႈတီႈႁဵတ်းဢွၵ်ႇယႃႈမဝ်းၵမ် ဢၼ်သိမ်းလႆႈသၢမ်ဢွင်ႈတီႈ ဢၼ်မီးၼႂ်းၸႄႈဝဵင်းသီႇပေႃႉ လႄႈ ၸႄႈဝဵင်းမိူင်းယႆၼၼ်ႉ ပဵၼ်ဢွင်ႈတီႈႁဵတ်းဢွၵ်ႇယႃႈမဝ်းၵမ် ဢၼ်လွင်ႈယႂ်ႇ တူၼ်ႈတေႃႇလူင်မၼ်းသေ ၵႃႈၶၼ်ယႃႈမဝ်းၵမ်တင်းမူတ်းၼၼ်ႉ တေမီးယူႇ 1620 ပီႇလီႇယၼ်ႇ ဢၼ်ပဵၼ် 33 ဝၵ်းပၢႆ ၼႂ်းယႃႈမဝ်းၵမ်ၼၼ်ႉ တီႉလႆႈၼႂ်းပီ 2025 ၼၼ်ႉ ၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇၼႂ်းဝၼ်းထီႉ 16 1 လိူၼ် ပီ 2025 ၼႆၶႃႈၼေႃႈ။ ယွၼ်းၼွမ်းယႂ်ႇၼမ် တီႈၼႅတ်ႉၵေႃႈဢမ်ႇၶႅမ်ႉ ၼႆၶႃႈၼေႃႈ။ ၼႅတ်ႉၵေႃႈဢမ်ႇလီ ၼႅတ်ႉၵေႃႈပဵၼ်ၸႂ်ၸုမ်းၵျႃႉၽႅၼ်ႉၵႂႃႇယဝ်ႉ ၼႆၶႃႈၼေႃႈ။ ၸဝ်ႈၶွင်ၼႅတ်ႉ ၸဝ်ႈၶွင်သိမ်း AIS ၼႆႉ ၼႆၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉၵေႃႈ ဢမ်ႇၸႂ်ႈလႆႈသႂ်ႇႁၢႆႉပၢႆသီ ၵွပ်ႈပိူဝ်ႈဝႃႈ ၼႂ်းဝၼ်းမိူဝ်ႈၼႆႉ တေမီးထႅင်ႈလွင်ႈၼိုင်ႈၶႃႈၼႃႈ ၶႃႈႁဝ်းတေသိုပ်ႇတၢင်ႇပၼ်တွၼ်ႈၼႃႈ။ ၵူၺ်းၵႃႈ တွၼ်ႈၼႆႉၼႆႉ ၼႅတ်ႉၶႃႈႁဝ်းဢမ်ႇလီလႄႈ မၼ်းဢမ်ႇပဵၼ်ၼင်ႇၸႂ်လႄႈ တေဢဝ်ပွတ်းပွတ်းၼႆႉ။ ၵမ်းၼႆႉ ၶႃႈႁဝ်းတေၶႂ်ႈၽၢၵ်ႇၽၢင်ႉထိုင်ပွတ်းၸၢၼ်းဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူင်းတႆးပွတ်းႁွင်ႇၼၼ်ႉ ၶဝ်တေႁဵတ်းၸိူင်ႉႁိုဝ်ထႅင်ႈ